မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶႃႈ ၵူႈၵေႃႉတွၼ်ႈတႃႇ။ ၶလိပ်ႉဝီႇတီႇဢူဝ်ႇႁူဝ်ၼႆႉၵေႃႈ ၶႃႈတေမႃးသွၼ်ပၼ် လၢႆးတူၺ်းလုၵ်ႈဝၼ်းၼေႃႈ၊ လၢႆးတူၺ်းၸဵတ်းလုၵ်ႈဝၼ်း။ ၵမ်းမၼ်း ၼမ်ၵူၼ်းႁဝ်းၶႃႈ တေဢမ်ႇပႆႇႁူႉဝႃႈ လုၵ်ႈဝၼ်းဢႃးတိတ်ႉပဵၼ်ဢီႈသင်၊ လုၵ်ႈဝၼ်းၸၼ်ပဵၼ်ဢီႈသင် ၸိူင်ႉၼႆၼႃႇ။ ဢွၼ်တၢင်းသုတ်း ႁဝ်းၶႃႈတေမႃးၼပ်ႉၼႄလွင်ႈလုၵ်ႈဝၼ်းမၼ်း။ ၼႂ်းလုၵ်ႈဝၼ်းတင်းမူတ်းၼႆႉ ႁဝ်းတေၼပ်ႉယူႇ မၼ်းတေမီးယူႇပႅတ်ႇလုၵ်ႈဝၼ်းၼေႃႈ။ ပႅတ်ႇလုၵ်ႈဝၼ်းၼႆႉ တေမီး ဝၼ်းဢႃးတိတ်ႉ၊ ဝၼ်းၸၼ်၊ ဝၼ်းဢင်းၵၢၼ်း၊ ဝၼ်းပုတ်ႉ၊ ဝၼ်းၽတ်း၊ ဝၼ်းသုၵ်း၊ ဝၼ်းသဝ် လႄႈ ဝၼ်းယႃႇႁူႉ ၼႆၶႃႈ။ ၼႂ်းၵႃႈပႅတ်ႇလုၵ်ႈဝၼ်းၼႆႉသမ်ႉ ဝၼ်းတိတ်ႉၼႆႉ ႁဝ်းတေမႃးၼပ်ႉပဵၼ်မၢႆၼိုင်ႈၶႃႈၼေႃႈ။ ဝၼ်းဢႃးတိတ်ႉၼႆႉပဵၼ်မၢႆၼိုင်ႈ၊ ဝၼ်းၸၼ်ၼႆႉပဵၼ်မၢႆသွင်၊ ဝၼ်းဢင်းၵၢၼ်းၼႆႉပဵၼ်မၢႆသၢမ်ၼႆ မိူၼ်ၸိူင်ႉၼင်ႇ ၶႅပ်းႁၢင်ႈဢၼ်ၶႃႈၶိုၼ်ႈၼႄယဝ်ႉၶႃႈ။ ၵူၺ်းၼႃႇ ၵွပ်ႈဝႃႈၵူၼ်းမိူဝ်ႈလဵဝ်ၼႆႉၵေႃႈ မၼ်းၵေႃႈတေၶႂ်ႈႁူႉၵၼ်ၼမ်မၼ်းၵေႃႈ လွင်ႈဝၼ်းဢႃးတိတ်ႉ ဝၼ်းၸၼ် ဝၼ်းဢင်းၵၢၼ်းၼႆႉၼႃႇ။ ယွၼ်ႉပိူဝ်ႈဝႃႈ တၢင်းမိူင်းထႆးၵေႃႈ ၸႂ်ႉၵၼ် ၶေႃႈၵႂၢမ်းဢၼ်ၼႆႉ ၶႂ်ႈမိူၼ်ၼေႃႈ။ ပေႃးဝႃႈပိူင်တႅၵ်ႈၶဝ်ႈမႃး တူၺ်းမိူင်းထႆး ပိူၼ်ႈႁွင်ႉၼေႃႈ ဝၼ်းဢႃးတိတ်ႉၵေႃႈ ပွင်ႇဝႃႈဝၼ်းဢႃးတိတ်ႉၵၼ်ၼႃႇ၊ ဝၼ်းၸၼ်ၵေႃႈ ဝၼ်းၸၼ်ၼေႃႈ၊ ဝၼ်းဢင်းၵၢၼ်းၵေႃႈ ပေႃးလၢတ်ႈၵႂၢမ်းထႆးၵေႃႈ တေပဵၼ်ဝၼ်းဢင်းၵၢၼ်း၊ ဝၼ်းပုတ်ႉၵေႃႈ တေပဵၼ်ဝၼ်းပုတ်ႉ၊ ဝၼ်းၽတ်းၵေႃႈ ၶဝ်တေႁွင်ႉဝႃႈပဵၼ်ဝၼ်းၽိရႁတ်ႉၼႆၼေႃႈ။ ဝၼ်းသုၵ်းၵေႃႈၶိုဝ်းဝၼ်းသုၵ်း၊ ဝၼ်းသဝ်ၵေႃႈဝၼ်းသဝ်၊ ဝၼ်းယႃႇႁူႉၼႆႉတႄႉ ဢမ်ႇယိၼ်းဝႃႈၶႃႈၼေႃႈ၊ ၼႂ်းမိူင်းထႆးၼႆႉ ဢမ်ႇယိၼ်းဝႃႈၼေႃႈ။ ယဝ်ႉၵေႃႈ တေမႃးတူၺ်းထႅင်ႈ မိူၼ်ၸိူင်ႉၼင်ႇ ပီႈၼွင်ႉမၢၼ်ႈၶဝ်ႁွင်ႉၼေႃႈ၊ ၼႂ်းၸဵတ်းလုၵ်ႈဝၼ်းၼႆႉၵေႃႈ တေမီး ၵမ်ႈပႃႈၼမ် ပေႃးဝႃႈၵူၼ်းမိူဝ်ႈၵူႈပွၵ်ႈၼၼ်ႉလႄႈ ၵူၼ်းမိူဝ်ႈၵူႈပွၵ်ႈၶဝ် ၵူၼ်းဢၢၼ်ႇလိၵ်ႈလူင်ၶဝ်ၸိူဝ်းၼႆႉၼႆႉ တေဢမ်ႇပေႃးႁူႉလွင်ႈဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉၶဝ်ၸိူဝ်းၼႆႉ တေဢမ်ႇပေႃးမီးၼေႃႈ။ ၼႂ်းလိၵ်ႈၼႂ်းလၢႆးၶဝ်ၸိူဝ်းၼႆႉၵေႃႈ ဢၼ်မိူဝ်ႈၵူႈပွၵ်ႈၵူႈၽဝ်ႇ တေဢမ်ႇပေႃးတႅမ်ႈ ယွၼ်ႉပိူဝ်ႈဝႃႈ ဝၼ်းၸဵတ်းလုၵ်ႈဝၼ်းဢၼ်ၼႆႉ မၼ်းတိုၵ်ႉပဵၼ်ၶေႃႈၵႂၢမ်းဢၼ်ၶူၼ်ႉၶႂႃႉဢွၵ်ႇမႃး ဢၼ်ၶူၼ်ႉၶႂႃႉဢွၵ်ႇမႃးမႂ်ႇမႂ်ႇ ၼႂ်းၸူဝ်ႈႁဝ်းၼႆႉၼႆၵၼ်ၼေႃႈ၊ ႁဝ်းဝႃႈၼႂ်းၸူဝ်ႈပၢၼ်ဢၼ်မႂ်ႇမႂ်ႇ ပူၼ်ႉမႃးၼႆႉၵူၺ်း၊ ဢမ်ႇပႆႇၸႂ်ႈဢၼ်မိူဝ်ႈမိုၼ်းသိုၼ်းၵွၼ်ႇတႄႉတႄႉ။ မိူဝ်ႈမိုၼ်းသိုၼ်းၵွၼ်ႇတႄႉတႄႉၼႆႉ တေၸႂ်ႉႁူမ်ႈၵၼ်တင်းမၢၼ်ႈၶႃႈၼေႃႈ။ တင်းမၢၼ်ႈသမ်ႉဝႃႈလႃႇ ၼႂ်းဝၼ်းဢႃးတိတ်ႉၼႆႉ တေႁွင်ႉဝႃႈပဵၼ်ဝၼ်းတၼင်း ဝၼ်းတၼင်းၼူၺ်ႇၼေႃႈ။ ဝၼ်းၸၼ်သမ်ႉတေပဵၼ်ဝၼ်းတၼင်းရႃႇ၊ ဝၼ်းဢင်းၵၢၼ်းသမ်ႉတေပဵၼ်ဝၼ်းဢႅင်ႇၵႃႇ၊ ဝၼ်းပုတ်ႉသမ်ႉပဵၼ်ဝၼ်းပုတ်ႉတႁူးၼေႃႈ၊ ဝၼ်းၽတ်းသမ်ႉပဵၼ်ဝၼ်းၵျႃႇသပတေး၊ ဝၼ်းသုၵ်းသမ်ႉပဵၼ်ဝၼ်းသွၵ်ႉၵျႃႇ၊ ဝၼ်းသဝ်သမ်ႉပဵၼ်ဝၼ်းၸၼေႇၼေႃႈ၊ ဝၼ်းယႃႇႁူႉၵေႃႈ ဝႃႈယႃႇရူးၼႃႇၼေႃႈ။ ယႃႇႁူႉမီးယူႇမၢၼ်ႈတႄႉ ဝၼ်းယႃႇႁူႉၵေႃႈ ဝႃႈယၢမ်ႈယိၼ်းယူႇၼေႃႈ။ ၵူၺ်းၼႃႇ ႁဝ်းဝႃႈ ၼႂ်းၸဵတ်းလုၵ်ႈဝၼ်းၼႆႉသမ်ႉ ၵမ်ႈပႃႈၼမ်ၼႆႉ တေဢမ်ႇႁူႉၸၵ်းဝႃႈ ဝၼ်းဢႃးတိတ်ႉ မၼ်းၸႂ်ႉတူဝ်လိၵ်ႈႁဝ်းဢီႈသင်လၢႆလၢႆ၊ ဝၼ်းၸၼ်ၸႂ်ႉတူဝ်လိၵ်ႈဢီႈသင်လၢႆလၢႆၼႆ မိူဝ်ႈၼႆႉ ၶႃႈတေမႃးသပ်းလႅင်းၼႄပီႈၼွင်ႉၶဝ်ၼေႃႈ။ ဝၼ်းဢႃးတိတ်ႉ မၼ်းတေ ႁဝ်းဝႃႈ ပေႃးဝႃႈဝၼ်းဢႃးတိတ်ႉၼႆႉ တေပဵၼ်ၵႃႉႁႃႉၼႆ ဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ ၼႂ်း ၵႃႉၶငႃႇႁဝ်းၶႃႈ 19 တူဝ်ၼႆႉ ဢမ်ႇလႆႈၼပ်ႉၼေႃႈ၊ ဢမ်ႇလႆႈၼပ်ႉသွၼ်ႇႁႂ်ႈမၼ်းတၢမ်းတၢမ်းၵၼ်ၸိူင်ႉၼႆဢႃႈ၊ ဢမ်ႇလႆႈၼပ်ႉသွၼ်ႇႁႂ်ႈမၼ်းတၢမ်းၵၼ်။ တေလႆႈဢဝ်ဢၼ်ပဵၼ် ဢၼ်ပိူၼ်ႈႁဵတ်းမႃးၼႆႉဝႃႈၼႆၼၼ်ႉၼႃႇၼေႃႈ။ ဢဝ်ဢၼ်ပိူၼ်ႈႁဵတ်းမႃးၼႆႉဝႃႈ ဢၼ်ပိူၼ်ႈႁဵတ်းမႃးၼႆႉသမ်ႉပဵၼ်ဢီႈသင်လႃႇၼႆ ဝၼ်းဢႃးတိတ်ႉၼႆႉပဵၼ်ဢႃႉတူဝ်လဵဝ်ၶႃႈၼေႃႈ။ ဝၼ်းၸၼ်သမ်ႉပဵၼ်ၵႃႉၶငႃႉ၊ ဝၼ်းဢင်းၵၢၼ်းသမ်ႉပဵၼ်ၸႃႉၺႃႉ။ ၵမ်ႈပႃႈၼမ်တေပွင်ႇၸႂ်ဝႃႈ ဝၼ်းၸၼ်ၵႃႉၶငႃႉ ဝၼ်းဢင်းၵၢၼ်းတေပဵၼ်ၸႃႉသၺႃႉ ၸိူင်ႉၼႆၼေႃႈ။ ၼပ်ႉၵႂႃႇဢၼ်ၼႆႉၵေႃႈ ဢမ်ႇပႆႇမႅၼ်ႈၶႃႈ။ ဝၼ်းဢင်းၵၢၼ်းတေပဵၼ်ၸႃႉၺႃႉသွင်တူဝ်ဝႆႉၶႃႈ။ ဝၼ်းပုတ်ႉတေပဵၼ်လႃႉဝႃႉ တေပဵၼ်လႃႉဝႃႉၶႃႈၼေႃႈ၊ ဢမ်ႇၸႂ်ႈရႃႉဝႃႉ လႃႉဝႃႉ။ ဝၼ်းၽတ်းတေပဵၼ် ပ ၽ မ၊ ဝၼ်းသုၵ်းပဵၼ် သ ႁ ၼႃႇ။ ၸ ၺ တင်းၼိုင်ႈ မၼ်းတူၵ်းႁၢႆပဵၼ် သ ၼေႃႈ။ ပေႃးႁဝ်းတေၼပ်ႉၸွမ်း ၵ ၶ င လိၵ်ႈတႆးႁဝ်းၼေႃႈ ၵေႃႈတေမႃးဢဝ် သ တူဝ်ၼၼ်ႉၼႃႇ မႃးႁွမ်းလေႃးၼႂ်းဝၼ်းသုၵ်းၼႆႉ။ ဝၼ်းသုၵ်းၵေႃႈတေမီးသွင်တူဝ်ၵူၺ်းၶႃႈၼေႃႈ သ ႁ။ ဝၼ်းသဝ်သမ်ႉတေပဵၼ် တ ထ ၼ ၶႃႈ။ ဝၼ်းယႃႇႁူႉသမ်ႉတေပဵၼ် ယ တူဝ်လဵဝ်ၵူၺ်းၶႃႈၼေႃႈ။ တေပဵၼ် ယ တူဝ်လဵဝ်ၵူၺ်း။ ယွၼ်ႉပိူဝ်ႈၼၼ်လႄႈ ၵမ်ႈပႃႈၼမ်တေပွင်ႇၸႂ်ဝႃႈ ပေႃးဝၼ်းၸၼ် ၵ ၶ င ၵေႃႈ ဝၼ်းဢင်းၵၢၼ်းၵေႃႈ ၸ သ ၺ ၸိူင်ႉၼႆၼႃႇ မၼ်းၼပ်ႉၵႂႃႇႁႂ်ႈၼၼ်။ ဢၼ်ၼႆႉပဵၼ်လွင်ႈပွင်ႇၸႂ်ၽိတ်းဝႆႉၼေႃႈၶႃႈ။ ႁဝ်းၵေႃႈယၢမ်ႈၵႂႃႇယိၼ်း ၵမ်ႈပႃႈၼမ်တေၵႂႃႇယိၼ်းၸိုဝ်ႈပိူၼ်ႈႁွင်ႉဝႃႈ ၼၢင်းၸၼ် ၼၢင်းၸိင်ႇ ၶဝ်ၸိူဝ်းၼႆႉ ၶႄႇပဵၼ်ဝၼ်းၸၼ်ယူႇ ၸိူင်ႉၼႆၼေႃႈ။ ဢၼ်ၼႆႉၵေႃႈၽိတ်းဝႆႉ။ ဝၼ်းႁဝ်းၵႂႃႇထၢင်ႇၸိုဝ်ႈပိူၼ်ႈ ၸၢႆးၵၢၼ်းၶဝ်ၸိူဝ်းၼႆႉ တေပဵၼ်ဝၼ်းဢႅင်ႇၵႃႇယူႇ ၸိူင်ႉၼႆ မၼ်းၸႂ်ႈၶႃႈၼေႃႈ။ ယဝ်ႉၵေႃႈ လၢႆးတူၺ်းဢၼ်ၼႆႉၼႆႉ တေတႅၼ်းတၢင်လႆႈဝႃႈ ႁဝ်းတၢင်ႇပၼ်ၸိုဝ်ႈပိူၼ်ႈလႆႈၵမ်းလဵဝ်ၶႃႈ။ ပေႃးဝႃႈႁဝ်းၶႃႈႁူႉၼႂ်းဢၼ်တင်းမူတ်းၼႆႉၼႆ ၵေႃႉၼႆႉမၼ်းၵိူတ်ႇမိူဝ်ႈၼႆႉ ၶၢဝ်းယၢမ်းၼႆႉ ႁဝ်းၶႃႈဢမ်ႇၼပ်ႉၶႃႈၼေႃႈ။ ၵေႃႉၼႆႉမၼ်းၵိူတ်ႇမိူဝ်ႈၼႆႉ ယၢမ်းဝၼ်းဢၼ်ၼၼ်ႉၼႆႉၼႆ ႁဝ်းတၢင်ႇၸိုဝ်ႈလႆႈၵမ်းလဵဝ်ၶႃႈ။ မၼ်းဢမ်ႇမိူၼ်မိူဝ်ႈ ၵူႈပွၵ်ႈၼေႃႈ၊ ၵူႈပွၵ်ႈၼႆႉ လၢမ်းတၢင်ႇလၢမ်းတိင်ႇလူင်းၵၼ်ၼၼ်ႉၼႃႇၼေႃႈ။ ႁဝ်းဝႃႈ ဝၢၼ်ႈၼွၵ်ႈၼႃးပၢင်ႇႁဝ်း ဢမ်ႇတၢင်ႇၸွမ်းမႅၼ်ႈလုၵ်ႈဝၼ်းႁေ ၵေႃႈယူႇလီၵိၼ်ဝၢၼ် ၸိူဝ်းၼႆႉၵေႃႈ မီးမႃးၼၼ်ႉၼႃႇ။ ၵူၺ်းၼႃႇ ပေႃးဝႃႈႁဝ်းႁူႉဢၼ်ၼႆႉၼႆတႄႉ ဢမ်ႇလူဝ်ႇမီးၶူးမီးဝႃး ဢမ်ႇလူဝ်ႇႁပ်ႉပဵၼ်ဢႃႇၸၢၼ်ႇၸိူင်ႉၵေႃႈ တၢင်ႇၸိုဝ်ႈလႆႈၶႃႈ။ ၶႃႈႁဝ်းလုၵ်ႈလၢၼ်ၸိူဝ်းၼႆႉ ဢၼ်ယူႇႁိမ်းၵိၼ်ၸမ်ၶႃႈၸိူဝ်းၼႆႉၵေႃႈ မၢင်ၵေႃႉမၢင်ၵူၼ်းၵေႃႈ ၶႃႈႁဝ်းၵေႃႈတၢင်ႇပၼ်မႃးၼေႃႈ။ မိူၼ်ၸိူင်ႉၼင်ႇလုၵ်ႈႁဝ်း လုၵ်ႈၶႃႈႁဝ်းၵေႃႈ ၶႃႈႁဝ်းၵေႃႈတၢင်ႇဢဝ်ႁင်းၵူၺ်း ၵေႃႈမႅၼ်ႈၸွမ်းလုၵ်ႈဝၼ်းယူႇၶႃႈၼေႃႈ။ ၵူၺ်းၼႃႇ ႁဝ်းၶႃႈတေလႆႈမႃးလဵပ်ႈႁဵၼ်းတူၺ်းဝႃႈ လၢႆးတၢင်ႇၸိုဝ်ႈၼႆႉသမ်ႉ မၼ်းတေမီး ယိင်းတူဝ်ပၢႆ ၸၢႆးတူဝ်ငဝ်ႈထႅင်ႈၶႃႈၼေႃႈ။ ႁဝ်းဝႃႈ ဢၼ်ၼႆႉႁဝ်းၶႃႈဢဝ်လၢႆးငၢႆႈငၢႆႈၵူၺ်း ဢမ်ႇပႆႇၶိုၼ်းၵႂႃႇလိူၵ်ႈၼႂ်းပေႇတၢင်ႇၵလႃး ဢၼ်ႁွင်ႉဝႃႈ ၵ တေမႃးၼိၵ်ႈဢၼ်ၶ င တေမႃးၼိၵ်ႈဢၼ်ၸ ၸိူင်ႉၼႆ ႁဝ်းဢမ်ႇပႆႇတူၺ်း။ ဢၼ်ၼႆႉႁဝ်းဢမ်ႇပႆႇတူၺ်း ႁဝ်းတူၺ်းႁႂ်ႈမၼ်းမႅၼ်ႈၸွမ်းဝႃႈ ယိင်းတူဝ်ပၢႆ ၸၢႆးတူဝ်ငဝ်ႈ ၸိူင်ႉၼၼ်ၵူၺ်းၵွၼ်ႇၼေႃႈ။ ပိူင်တႅၵ်ႈၶႃႈတေယုၵ်ႉၼႄ မီးၵူၼ်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၸၢႆးၶမ်း ၼႆၶႃႈၼေႃႈ။ ထိုင်ၸိုဝ်ႈဝႃႈ မီးၸိုဝ်ႈဝႃႈ ၸၢႆးၶမ်းၼႆ ပီႈၼွင်ႉၶဝ်ၶႃႈတေ မၼ်းယူႇၼႂ်း မၼ်းပဵၼ်ၵူၼ်းၸၢႆးၶႃႈၼေႃႈ ၸၢႆးၶမ်း မၼ်းယူႇၼႂ်းဢၼ်လႂ်ၶႃႈ ဢၼ်ႁဝ်းၶႃႈႁဵၼ်းမႃးမိူဝ်ႈၵႆႈ မၼ်းယူႇၼႂ်းဝၼ်းၸၼ်ၶႃႈၼေႃႈ။ ၼႂ်းဝၼ်းၸၼ်တေပဵၼ် ၵ ၶ င ၸၢႆးၶမ်းၼၼ်ႉၼႃႇ ၸၢႆးၶမ်းလူႇၶဝ် ၸၢႆးၶမ်းလႅင်ၶဝ် ၸၢႆးၶိၼ်ႇၶဝ်ၸိူဝ်းၼႆႉ ၸၢႆးၵေႃႉ ၸၢႆးၵႃႇလိင်ႇ ၸၢႆးၵိင်ႇၶဝ်ၸိူဝ်းၼႆႉၼေႃႈ ၸၢႆးတီႈဢၼ်ပဵၼ် ၵ ၶ င တီႈၸႃႉ ဢွၼ်တၢင်းၼႆႉ တေပဵၼ်ၵူၼ်းယူႇၼႂ်းဝၼ်းၸၼ်ၼေႃႈ။ ယဝ်ႉၵေႃႈ ဢၼ်ၼႆႉ ႁဝ်းႁူႉလႆႈဝႃႈ ပိူၼ်ႈပဵၼ်ၵူၼ်းဝၼ်းၸၼ် ပေႃးႁဝ်းၵႂႃႇယိၼ်းၸိုဝ်ႈပိူၼ်ႈၼေႃႈ သင်ၸိူဝ်ႉဝႃႈ ပိူၼ်ႈတၢင်ႇၸွမ်းၸိုဝ်ႈပိူၼ်ႈ မႅၼ်ႈၸွမ်းလုၵ်ႈဝၼ်းၼႆၵေႃႈ ႁဝ်းႁူႉလႆႈၵမ်းလဵဝ်ဝႃႈ ၵူၼ်းၵေႃႉၼႆႉ မၼ်းၵိူတ်ႇဝၼ်းၼႆႉၼႆၶႃႈ။ ၵူၺ်းၼႃႇ သင်ဝႃႈပဵၼ်ၽူႈယိင်းၼႆၵေႃႈ တေပဵၼ်ထႅင်ႈမဵဝ်းၼႃႇၼေႃႈ။ ပိူင်တႅၵ်ႈ သင်ဝႃႈႁဝ်းၵႂႃႇၺႃးၽူႈယိင်း ႁွင်ႉဝႃႈၼၢင်းၶမ်းလူႇ ဢၼ်ၼႆႉႁဝ်းၶႃႈတေၼပ်ႉပဵၼ်ဝၼ်းၸၼ်ဢမ်ႇလႆႈၶႃႈၼေႃႈ။ မိူဝ်ႈၵႆႈၸၢႆးၶမ်းလူႇၼၼ်ႉ ႁဝ်းၼပ်ႉပဵၼ်ဝၼ်းၸၼ်လႆႈ။ ၵူၺ်းၼႃႇ ၼၢင်းၶမ်းလူႇၼႆႉ ဢမ်ႇၼပ်ႉပဵၼ်ဝၼ်းၸၼ်လႆႈ ယွၼ်ႉပိူဝ်ႈဝႃႈ ယိင်းၼႆႉမၼ်းဢဝ်တူဝ်တၢင်းပၢႆဝႃႈ တူဝ်တၢင်းပၢႆၼႆႉသမ်ႉ မၼ်းလူဝ်ႇပဵၼ် မၼ်းမီးၼႂ်းလႂ်ၶႃႈ မၼ်းမီးၼႂ်းမၢႆ 4 ၼႂ်းမၢႆ 4 ပဵၼ်ဝၼ်းၼင်ႇ ဝၼ်းပုတ်ႉၶႃႈၼေႃႈ။ ဝၼ်းပုတ်ႉၼၼ်ႉႁွင်ႉဝႃႈ လဝ။ ဝၼ်းပုတ်ႉၼၼ်ႉ ပဵၼ်တူဝ်လိၵ်ႈႁဝ်းၶႃႈ ပဵၼ်လဝ။ ယွၼ်ႉပိူဝ်ႈၼၼ် ၼၢင်းၶမ်းလူႇၼၼ်ႉ ပဵၼ်ၵူၼ်းလုၵ်ႈဝၼ်းပုတ်ႉၶႃႈၼေႃႈ။ ထႃႈပဵၼ်ၵူၼ်းလုၵ်ႈဝၼ်းပုတ်ႉ ၵူၺ်းၼႃႇ မၼ်းတေမီးဝၼ်းယႃႇႁူႉၶဝ်ႈမႃးထႅင်ႈၼေႃႈ။ ၶႃႈတေသပ်းလႅင်းၵႂႃႇပွတ်းပွတ်းတီႈၼၼ်ႈ ၶႃႈတေဢမ်ႇသပ်းလႅင်းၼႄတင်းၸဵတ်းလုၵ်ႈဝၼ်းၶႃႈၼေႃႈ။ ပီႈၼွင်ႉၶဝ်ၶႃႈ တူၺ်းဢဝ်ဝၼ်းလဵဝ်သေၵေႃႈ ၵႂႃႇၸိၼ်းၸႃးၵႂႃႇဝူၼ်ႉတူၺ်းႁေလႄႈ ၵူႈလုၵ်ႈဝၼ်းၸိူဝ်းၼၼ်ႉၼႃႇၼေႃႈ။ ၵေႃႈၶိုၼ်းၵႂႃႇၸိၼ်းၸႃးသေ မၼ်းပဵၼ်ၸိူင်ႉၼႆၸိူင်ႉၼၼ်ၼႆၵေႃႈ ဢဝ်ဝူၼ်ႉၵႂႃႇႁင်းၵူၺ်းၽွင်ႈၼႃႇၼေႃႈ။ ပေႃးဝႃႈၶႃႈတေသပ်းလႅင်းၵႂႃႇၵူႈဢၼ်ၵူႈဢၼ်ၼႆ ၵေႃႉဢၼ်ႁူႉယဝ်ႉၵေႃႈ ႁႂ်ႈမၼ်းတေၶၢၼ်ႉထွမ်ႇ၊ ၵေႃႉဢၼ်ဢမ်ႇပႆႇႁူႉၼႆၵေႃႈ မၼ်းတေယၢဝ်းၼႃႇလႃႈ ၸိူင်ႉၼႆၵႂႃႇ။ ယွၼ်ႉပိူဝ်ႈၸိူင်ႉၼၼ် ၶႃႈသပ်းလႅင်းၼႄ ဝၼ်းလဵဝ်ၵူၺ်း ဝၼ်းၸၼ်။ ပိူင်တႅၵ်ႈႁဝ်းၶႃႈ ၵႂႃႇၺႃးၸၢႆးၶမ်းလူႇ ႁွင်ႉဝႃႈပဵၼ်ဝၼ်းၸၼ်၊ ၼၢင်းၶမ်းလူႇ ႁွင်ႉဝႃႈပဵၼ်ဝၼ်းပုတ်ႉ။ ၽူႈယိင်းႁဝ်းဢဝ်တၢင်းပၢႆဝႃႈ ၽူႈၸၢႆးႁဝ်း ႁဝ်းဢဝ်တၢင်းငဝ်ႈဝႃႈၶႃႈၼေႃႈ။ ၵွႆးၼႃႇ ပေႃးမၼ်းၵိူတ်ႇဝၼ်းယႃႇႁူႉ ႁဝ်းသမ်ႉတေႁဵတ်းႁိုဝ်ႁူႉလႃႇ ပေႃးဝႃႈၸိူင်ႉၼႆၼေႃႈ။ ဝၼ်းယႃႇႁူႉၵပ်းဝၼ်းပုတ်ႉၼႆႉ မၼ်းပဵၼ်ဝၼ်းလဵဝ်ၵၼ်ၶႃႈ။ မၼ်းႁဝ်းဝႃႈ ၵူၼ်းယူႇၼႂ်းဝၼ်းလဵဝ်ၵၼ် တေဢဝ် 1 မူင်းၵၢင်ၼႂ် တေႃႇထိုင်ၵၢင်ဝၼ်းတဵင်ႈ ၼႆႉပဵၼ်ၼႂ်းဝၼ်းပုတ်ႉထႁူးၼေႃႈ။ တေဢဝ် ဝၢႆးဝၼ်း 1 မူင်း တေႃႇထိုင်တဵင်ႈၶိုၼ်းၼႃႇ ပဵၼ်ဝၼ်းယႃႇႁူႉ။ ယွၼ်ႉပိူဝ်ႈၼၼ် ၽူႈယိင်းၽူႈၸၢႆး ဝႃႈသင်ၸိူဝ်ႉဝႃႈ ၵိူတ်ႇၼႂ်းဝၼ်းပုတ်ႉ ၵိူတ်ႇဝၢႆးဝၼ်း ပေႃးၼႆ တေလႆႈႁွင်ႉဝႃႈ ပဵၼ်ၵူၼ်းၵိူတ်ႇၼႂ်းဝၼ်းယႃႇႁူႉ။ သင်ဝႃႈၵိူတ်ႇ တေဢဝ်ၵၢင်ၼႂ်ၸဝ်ႉ တေႃႇပေႃးထိုင်ၵၢင်ဝၼ်းတဵင်ႈ ႁွင်ႉဝႃႈပဵၼ်ၵူၼ်းဝၼ်းပုတ်ႉ ၼႆၼေႃႈ။ ယွၼ်ႉပိူဝ်ႈၼၼ် သင်ၸိူဝ်ႉဝႃႈ ႁဝ်းၶႃႈၵႂႃႇယိၼ်းၸိုဝ်ႈဝႃႈ ၼၢင်း ၸိူင်ႉႁိုဝ် ႁဝ်းဝႃႈ ယႃႉ တူဝ်တၢင်းပၢႆမၼ်းၼႆႉၵေႃႈ သင်ၸိူဝ်ႉဝႃႈပဵၼ်ၽူႈယိင်းၼေႃႈ၊ သင်ၸိူဝ်ႉဝႃႈပဵၼ်ၽူႈယိင်း ၼၢင်းပိူင်တႅၵ်ႈမၼ်း ၼၢင်းၶမ်းယုင်ႇ ႁဝ်းဝႃႈ ၼၢင်းၶမ်းယုင်ႇၶႃႈၼေႃႈ။ ၼၢင်းၶမ်းယုင်ႇ ပီႈၼွင်ႉၶဝ်ၶႃႈ တေလႆႈႁူႉၵမ်းလဵဝ်ဝႃႈ ယွၼ်ႉပိူဝ်ႈဝႃႈ ယႃႉမၼ်းယူႇတၢင်းပၢႆ ပဵၼ်ၽူႈယိင်းၼေႃႈ၊ ယႃႉမၼ်းယူႇတၢင်းပၢႆ ယွၼ်ႉပိူဝ်ႈၼၼ်လႄႈ ႁဝ်းတေလႆႈႁူႉဝႃႈ ၵူၼ်းၵေႃႉၼႆႉ ၵိူတ်ႇၼႂ်းဝၼ်းပုတ်ႉ ပဵၼ်ဝၢႆးဝၼ်း ပဵၼ်လုၵ်ႈဝၼ်းယႃႇႁူႉၼေႃႈ။ သင်ၸိူဝ်ႉႁဝ်းၵႂႃႇယိၼ်းၽူႈၸၢႆးဝႃႈ ၸၢႆးယုင်ႇ ဢမ်ႇၼၼ် ၸၢႆးယွၼ်း ၶဝ်ၸိူဝ်းၼႆႉၼေႃႈ၊ ၵူၼ်းဢၼ်ပဵၼ်ၽူႈၸၢႆးႁဝ်းၵေႃႈ ယႃႉမႃးဢွၼ်တၢင်းၼႆႉ တေလႆႈႁွင်ႉဝႃႈ ၵူၼ်းဝၼ်းယႃႇႁူႉၼႆၶႃႈ။ ၵွႆးၼႃႇ ၵမ်ႈပႃႈၼမ် မိူဝ်ႈၵူႈပွၵ်ႈ တေမီး ပိူၼ်ႈႁွင်ႉဝႃႈ ၵူၼ်းထဝ်ႈၵူၼ်းၵႄႇၶဝ် ဢၼ်ဢမ်ႇႁူႉလိၵ်ႈႁူႉလၢႆးၸိူဝ်းၼၼ်ႉၼေႃႈ၊ ၵေႃႈလုၵ်ႈလၢင်းၶဝ် ၵိူတ်ႇမႃးၺႃးဝၼ်းလိူၼ်လပ်း လိူၼ်မူၼ်း ၺႃးဝၼ်း ၸိူင်ႉႁိုဝ်ၵေႃႈ တေဝႃႈၵႂႃႇၸွမ်းၸိူင်ႉၼၼ်ၼႃႇ။ ၸိူင်ႉၼၼ်ၵေႃႈ မၼ်းၵေႃႈ ႁဝ်းတေဢမ်ႇၸၢင်ႈႁူႉလႆႈဝႃႈ ပဵၼ်ဢၼ်မၢၼ်ႇမၼ်းၼေႃႈ။ ပိူင်တႅၵ်ႈ မီးၵူၼ်းၵေႃႉၼိုင်ႈ ၵိူတ်ႇၺႃးဝၼ်းလိူၼ်လပ်း ႁွင်ႉဝႃႈ ဢၢႆႈလပ်း ၼၢင်းလပ်း ၸၢႆးလပ်းၼေႃႈ။ ဢၼ်ၼႆႉၵေႃႈ ဢမ်ႇၸႂ်ႈၶေႃႈၵႂၢမ်းဢၼ်မၢၼ်ႇမႅၼ်ႈလႄႈ ဢမ်ႇၸႂ်ႈလုၵ်ႈဝၼ်းဢၼ်မၢၼ်ႇမႅၼ်ႈ။ ၵွႆးၼႃႇ ႁဵတ်းသင်လႄႈ မၼ်းသမ်ႉယူႇလီၵိၼ်ဝၢၼ်ယူႇလႃႇ ၼႆၼၼ်ႉ မၼ်းၵေႃႈပဵၼ်ထႅင်ႈလွင်ႈၼိုင်ႈၼေႃႈ။ ယွၼ်ႉပိူဝ်ႈဝႃႈ ၵႃႈယဝ်ႉမၼ်းလႄႈ မၼ်းမႃးၺႃးၼႂ်းလိူၼ်လပ်း ၵၢမ်ႇၵုသူဝ်ႇမၼ်းၵေႃႈ ၶႂ်ႈလႆႈဝၼ်းလိူၼ်လပ်း သႂ်ႇဝၼ်းမၼ်းႁေ မၼ်းၵေႃႈ ယွၼ်ႉပိူဝ်ႈမၼ်းၶႂ်ႈလႆႈ မၼ်းၵေႃႈၸင်ႇယူႇလီၵႂႃႇၸိူင်ႉၼၼ်ၼေႃႈ။ ဢဝ်ဝႃႈ ၵိူတ်ႇၺႃးဝၼ်းလိူၼ်မူၼ်းၵေႃႈ ႁွင်ႉဢၢႆႈမူၼ်း ၼၢင်းမူၼ်း ၸၢႆးမူၼ်းၵႂႃႇ၊ ဝၼ်းလိူၼ်လပ်းၵေႃႈ ႁွင်ႉဢၢႆႈလပ်း ၸၢႆးလပ်းၵႂႃႇ။ ဢၼ်တၢင်ႇၼႆႉၵေႃႈ ၵိုတ်းဝၼ်းယႃႇ ဝၼ်းမူၺ်ႉၶႃႈၼေႃႈ။ ပေႃးၵိူတ်ႇၺႃးဝၼ်းမူၺ်ႉ ဢၢႆႈမူၺ်ႉ ၼၢင်းမူၺ်ႉ ဢေးမူၺ်ႉ ၼႆႉ ဢမ်ႇပႆႇယိၼ်းၵေႃႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉမႃးထိုင်ၶၼ်ႈတွၼ်ႈ လၢႆးတူၺ်းၸိုဝ်ႈလႄႈ လၢႆးတၢင်ႇၸိုဝ်ႈပၼ်ၶႃႈၼေႃႈ။ ၶိုၼ်းလၢႆးတၢင်ႇၸိုဝ်ႈၵေႃႈမႃး လၢႆးတၢင်ႇၸိုဝ်ႈၼႆႉ ႁဝ်းၶႃႈတေလႆႈႁၼ် ပီႈၼွင်ႉၶဝ်ၶႃႈ မိူၼ်ၸိူင်ႉၼင်ႇ လုၵ်ႈလၢၼ်ၶႃႈၼႆႉ ဢမ်ႇၼၼ်ၵေႃႈ လုၵ်ႈလၢင်းႁဝ်းၶႃႈၼႆႉ ၵိူတ်ႇဝၼ်း ပိူင်တႅၵ်ႈၼေႃႈ။ ၶႃႈတေတၢင်ႇ ဢဝ်ငၢႆႈငၢႆႈ ႁႂ်ႈမၼ်းဝၼ်းယႃႇႁူႉ လႄႈဝၼ်း မၼ်းၵိူတ်ႇဝၼ်းပုတ်ႉၼႆၼေႃႈ။ ႁဝ်းဝႃႈ မၼ်းၵိူတ်ႇဝၼ်းပုတ်ႉ ပဵၼ်ၽူႈၸၢႆးၼႆၼေႃႈ။ ၵိူတ်ႇမိူဝ်ႈၸဝ်ႉ တေႃႇပေႃးထိုင်ၵၢင်ဝၼ်းတဵင်ႈ ၼႃႇ ဢမ်ႇၸႂ်ႈၵေႃႈ ႁဝ်းဝႃႈ ၵိူတ်ႇၼႂ်းၶၢဝ်းယၢမ်းမိူဝ်ႈၸဝ်ႉ တေႃႇထိုင်ၵၢင်ဝၼ်းတဵင်ႈ မၼ်းၵိူတ်ႇၼႂ်းၶၢဝ်းယၢမ်းၼၼ်ႉၼေႃႈ။ ႁဝ်းၵေႃႈတေ ပေႃးပဵၼ်ၽူႈၸၢႆးၵေႃႈ ႁဝ်းၶႃႈတေလႆႈဝႃႈ ၸၢႆးလၢဝ် ၸၢႆးလိူၼ် ၸၢႆး တီႈ မၼ်းတေမီးလႃႉဝႃႉၼႃႇၼေႃႈ သွင်တူဝ်ၼႆႉ လႃႉဝႃႉသွင်တူဝ်ၼႆႉ ဝႃႈတူဝ်လႂ်ၵေႃႈလႆႈၶႃႈ။ ၸၢႆးဝၼ်း ၶဝ်ၸိူဝ်းၼႆႉၵေႃႈလႆႈၶႃႈၼေႃႈ။ ၸၢႆးလိူၼ် ၸၢႆးလၢဝ် ၸၢႆးလႅင်း ၶဝ်ၸိူဝ်းၼႆႉလႆႈမူတ်းၶႃႈၼေႃႈ။ ပေႃးပဵၼ်ၽူႈယိင်းသမ်ႉ ႁွင်ႉဝႃႈ ပေႃးၶႂ်ႈသႂ်ႇသွင်တူဝ်ၶႃႈၼေႃႈ၊ ပေႃးၶႃႈၶႂ်ႈသႂ်ႇသွင်တူဝ် ပေႃးဢမ်ႇၼၼ်ၵေႃႈ ပေႃးၶႂ်ႈသႂ်ႇတူဝ်လဵဝ်ၵေႃႈငၢႆႈယူႇ။ ပေႃးၶႂ်ႈသႂ်ႇသွင်တူဝ်ၵေႃႈ ၼၢင်းယွၼ်းလူႇ ၼၢင်းၶမ်းလူႇ ၼၢင်းမူၼ်းလူႇ ၼၼ်ႉၵေႃႈ ၸိူင်ႉၼႆၼႃႇၼေႃႈ ၼၢင်းမူၼ်းလူႇ ဢဝ်ႁႂ်ႈမၼ်းဝႃႉလႃႉ ၼႂ်းလုၵ်ႈဝၼ်းပုတ်ႉၼႆႉ ၵႂႃႇယူႇတၢင်းပၢႆမၼ်း။ သင်ၸိူဝ်ႉဝႃႈ ၵိူတ်ႇၺႃးဝၼ်းပုတ်ႉ ဝၢႆးဝၼ်းၼႆၵေႃႈ တေပဵၼ်ဝၼ်းယႃႇႁူႉ။ ပေႃးပဵၼ်ၽူႈၸၢႆးၵေႃႈ ၸၢႆးလၢဝ် ပေႃးၶႂ်ႈဢဝ်ပဵၼ်ၼႂ်းဝၼ်းလဵဝ်ၵၼ်ၵေႃႈ ၸၢႆးလိူၼ် တေဝႃႈဝႃႈ ၸၢႆး ပေႃးပဵၼ်ၵူၼ်းၸၢႆး ၵိူတ်ႇၼႂ်းဝၼ်းယႃႇႁူႉၵေႃႈ ႁဝ်းလႆႈဝႃႈ ၸၢႆးယွၼ်းလူႇ ၸၢႆးယွၼ်းလူႇၼႆႉ တေပဵၼ်ၼႂ်းဝၼ်းလဵဝ်ၵၼ်ၼႃႇ။ ၵွႆးၼႃႇ လူႇၼၼ်ႉ မၼ်းပဵၼ်ၼႂ်းဝၼ်းပုတ်ႉယူႇ ၵွႆးဢဝ်ၵႂႃႇပဵၼ်တၢင်းပၢႆ ယွၼ်ႉပိူဝ်ႈၵူၼ်းၸၢႆးမၼ်း ၵိူတ်ႇၼႂ်းဝၢႆးဝၼ်းပဵၼ်ယႃႇႁူႉၼႆၼေႃႈ။ ႁဝ်းဝႃႈၵေႃႈ ၸၢႆးယွၼ်းလူႇ ပေႃးပဵၼ်ၽူႈယိင်းၵေႃႈ ၼၢင်းလူႇယုင်ႇ ၶဝ်ၸိူဝ်းၼႆႉၼေႃႈ။ ပေႃးဝႃႈ ၼၢင်းလူႇယုင်ႇ ၼၢင်းဝၢၼ် ၶဝ်ၸိူဝ်းၼႆႉၼႃႇ ၼၢင်းယွၼ်း ၶဝ်ၸိူဝ်းၼႆႉ ၸိူဝ်းၼႆႉလႆႈၶႃႈၼေႃႈ။ ဢၼ်ၼႆႉပဵၼ်လၢႆးတွင်ႇၸိုဝ်ႈငၢႆႈငၢႆႈ။ ပေႃးဢမ်ႇၸႂ်ႈၼႂ်းဝၼ်းပုတ်ႉၵေႃႈ တေငၢႆႈယူႇၶႃႈ။ ပေႃးမိူၼ်ၸိူင်ႉၼၼ်ၼႆ တေမီးမိူၼ်ၼင်ႇဝၼ်းသဝ်ၼႆႉ ဝၼ်းၸၼ်ၼႆႉ ၶဝ်ၸိူဝ်းၼႆႉတေမီး။ ပေႃးပဵၼ်ဝၼ်းဢႃးတိတ်ႉတႄႉ မီးတူဝ်လဵဝ်ၵူၺ်းၶႃႈၼေႃႈ။ ပေႃးပဵၼ်ၵူၼ်းၸၢႆးၵေႃႈ ဢဝ်တီႈငဝ်ႈ၊ ပေႃးပဵၼ်ၽူႈယိင်းၵေႃႈ ဢဝ်ဝႆႉတၢင်းပၢႆ။ ၼၢင်းၶမ်းဢွင်ႇၶဝ် ၼၢင်းသူၺ်ႇဢိင်ၶဝ် ၸိူဝ်းၼႆႉၼေႃႈ တေပဵၼ်ၽူႈယိင်းၵူၼ်းၼႂ်းဝၼ်းတိတ်ႉ။ ပေႃးပဵၼ်ၽူႈၸၢႆးၵေႃႈ ၸၢႆးဢွင်ႇ ၸၢႆးဢွၼ်ႇ ၸၢႆးဢုမ်ႇ ၸၢႆးဢုင်ႇ ၶဝ်ၸိူဝ်းၼႆႉၼႃႇ။ ဢၼ်ဢႃႉတီႈငဝ်ႈၼၼ်ႉၵေႃႈ တေပဵၼ်ၼႂ်းဝၼ်းတိတ်ႉ။ ပေႃးပဵၼ်ၼႂ်းဢၼ်မီးသၢမ်တူဝ် မိူၼ်ၼင်ႇဝၼ်းသဝ် တထၼၼေႃႈ၊ တထၼၵေႃႈ တေပဵၼ် ႁဝ်းၶႃႈၵေႃႈ တေလႆႈတၢင်ႇပၼ်ၸိုဝ်ႈဝႃႈ ၸၢႆးၼၼ်ႇတေႃး ၶဝ်ၸိူဝ်းၼႆႉ။ ဢၼ်ၼႆႉၵေႃႈ လႆႈမူတ်းၶႃႈၼေႃႈ။ ၸၢႆးၼုမ်ႇ ၶဝ်ၸိူဝ်းၼႆႉ၊ ၸၢႆးထွၼ်း ၶဝ်ၸိူဝ်းၼႆႉ၊ ၼၼ်ႉၵေႃႈ ၸၢႆးဢၼ်လႂ်ၵေႃႈလႆႈၶႃႈၼေႃႈ။ ဢၼ်မီးတထၼ တီႈၸႃႉဢွၼ်တၢင်း ၼႂ်းတႃႇၵူၼ်းၸၢႆး။ ပေႃးပဵၼ်ၽူႈယိင်းၵေႃႈ ဢဝ်တထၼၼၼ်ႉ ဝႆႉၽၢႆႇလင် တၢင်းၼႃႈၼၼ်ႉ။ ၶႂ်ႈဝႃႈႁႂ်ႈမႃးၵွၼ်ႇၵေႃႈလႆႈ၊ ၶႂ်ႈဝႃႈႁႂ်ႈမႃးဢွၼ်တၢင်းၵေႃႈလႆႈ။ ၵူၺ်းၼႃႇ ႁႂ်ႈတထၼၼႆႉ ၵႂႃႇပဵၼ်ၸိုဝ်ႈဢၼ်သုတ်းၵမ်းလိုၼ်းမၼ်းၼႆၼေႃႈ။ တွၼ်ႈတႃႇလၢႆးတၢင်ႇၸိုဝ်ႈလႄႈ လၢႆးတူၺ်းၸိုဝ်ႈၵူၼ်းၼႆႉ ပီႈၼွင်ႉၶဝ်ၶႃႈၵေႃႈ ဝူၼ်ႉဝႃႈတေပွင်ႇၸႂ်ၵၼ်ၵႂႃႇယဝ်ႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေၶိုၼ်းမႃးတူၺ်းထႅင်ႈ လၢႆးတူၺ်းဝၼ်းထွၵ်ႈၶႃႈၼေႃႈ။ လၢႆးတူၺ်းဝၼ်းထွၵ်ႈ ဢၼ်ၼႆႉ ၶႃႈႁဵတ်းၼႄပီႈၼွင်ႉၶဝ်ၶႃႈၼႆႉၵူၺ်း၊ ပေႃးဝႃႈၶႃႈဢမ်ႇပႆႇမႃးသပ်းလႅင်းၵေႃႈ တေတူၺ်းမိူၼ်ၼင်ႇဝႃႈ ၸိူဝ်းပွင်ႇၸႂ်ၵေႃႈတေမီး ၸိူဝ်းဢမ်ႇပႆႇပွင်ႇၸႂ်ၵေႃႈတေမီး ၸိူင်ႉၼၼ်ၼေႃႈ။ ၵမ်းၼႆႉ ၶႃႈတေမႃးသပ်းလႅင်း ႁႂ်ႈပီႈၼွင်ႉၶဝ်ၶႃႈ ပွင်ႇၸႂ်ၵူႈၵေႃႉ။ ၵမ်ႈပႃႈၼမ် ဢၼ်လီတူၺ်းဝႆႉ မၼ်ႈမၼ်ႈမႅၼ်ႈမႅၼ်ႈတႄႉၵေႃႈ တေပဵၼ်မၢဝ်ႇသၢဝ်ၼေႃႈ၊ မၢဝ်ႇသၢဝ်ဢၼ်ပႆႇလႆႈတႄႇၼႃႈႁိူၼ်း ဢၼ်တိုၵ်ႉဝူၼ်ႉတႃႇတေတႄႇ ၸိူဝ်းၼႆႉ ထုၵ်ႇလီႁူႉဝႆႉ လွင်ႈဝၼ်းထွၵ်ႈလႄႈ ဝၼ်းၼိၵ်ႈ ဝၼ်းၶီႇၼိၵ်ႈတဵၵ်းတဵင်ၵၼ်ၼၼ်ႉၼႃႇၼေႃႈ။ မၼ်းၵေႃႈ ဢၼ်ၼႆႉပဵၼ်တၢင်းယုမ်ႇတွၼ်ႈတႃႇၵူၼ်းၸၢဝ်းပုတ်ႉထၶႃႈၼေႃႈ။ ၵူၺ်းၼႃႇ ၵူၼ်းၸၢဝ်းတၢင်ႇၶိူဝ်းတႄႉ မိူၼ်ၸိူင်ႉဢင်းၵိတ်ႉၶဝ် ယင်းဝႃႈ ၸိူင်ႉၼႆတႄႉၵေႃႈ ႁဝ်းၵေႃႈဢမ်ႇႁူႉၸွမ်းၶႃႈၼေႃႈ။ ၵူၺ်းၼႃႇ သင်ၽဵင်ႇၶႃႈႁဝ်းတဵမ်တူၺ်း တူၺ်းၵူၼ်းႁိမ်းႁွမ်းႁဝ်းၶႃႈ ၸိူဝ်းၼၼ်ႉၼေႃႈ ဢၼ်ဢမ်ႇမႅၼ်ႈလုၵ်ႈဝၼ်းလဵဝ်ၵၼ် ဢၼ်ၶီႇၼဵၵ်းတဵၵ်းတဵင်ၵၼ် ဢၼ်ၵႂႃႇဢဝ်မႅၼ်ႈ ၼိၵ်ႈၼၢမ်ႇၵၼ် ၸိူဝ်းၼႆႉၵေႃႈ လၢႆးႁဵတ်းလၢႆးၵိၼ်ၵေႃႈ ပိူင်ႈၵၼ်ဝႆႉ တင်းၵူၼ်းဢၼ်မႅၼ်ႈၼၢမ်ႇၵၼ်ၼေႃႈ။ ၸိူဝ်းၼႆႉၵေႃႈ ၶႃႈႁၼ်မႃးၼမ်။ ယွၼ်ႉပိူဝ်ႈၼၼ်လႄႈ လၢႆးတူၺ်းဝၼ်းထွၵ်ႈႁဝ်းၼၼ်ႉၼေႃႈ ႁဝ်းဝႃႈ ဢဝ်ၵူၼ်းၸၢႆးပဵၼ်ပိူင်ယႂ်ႇၵွၼ်ႇ၊ ဢဝ်ၵူၼ်းၸၢႆးပဵၼ်ပိူင်ယႂ်ႇၵွၼ်ႇ။ ယွၼ်ႉပိူဝ်ႈဝႃႈ ၵူၼ်းၸၢႆးလိူၵ်ႈလႆႈ ၽူႈယိင်းဢမ်ႇလိူၵ်ႈလႆႈၶႃႈၼေႃႈ။ ၽူႈယိင်းၼႆႉ ပိူင်တႅၵ်ႈမၼ်း ၶႂ်ႈလႆႈပီႈၼႆႉၼႃႇ ဢလႃး ၶၢမ်ႇဢဝ်တူဝ်ၶဝ်ႈလႅၵ်ႈ ယွမ်းသုမ်းၵူႈလွင်ႈ။ ၵမ်းလိုၼ်းသုတ်းၵေႃႈ ၽူႈၸၢႆးဢမ်ႇဢဝ်မႃးၼႆၵေႃႈ ဢမ်ႇၸၢင်ႈႁဵတ်းႁိုဝ်ၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ တၢင်းလိူၵ်ႈဢၼ်လိူၵ်ႈလႆႈ ဝႃႈလႆႈႁဵတ်းလႆႈၵမ်းလဵဝ်ၼႆႉၵေႃႈ ပဵၼ်ၽၢႆႇၽူႈၸၢႆးၵမ်ႈပႃႈၼမ်။ ၽူႈၸၢႆးဢၼ်ၶႂ်ႈလႆႈၵေႃႉၼႆႉ ဢမ်ႇၵႃႈလႆႈၵေႃႉၼႆႉၼႆၵေႃႈ ၵႂႃႇႁႃထႅင်ႈၵေႃႉၼႆၵေႃႈ မၼ်းၵေႃႈၶတ်းၸႂ်ႁႃၼႂ်းလုၵ်ႈဝၼ်းဢၼ်မၼ်းၵျိူၵ်ႈၼၼ်ႉၼႆၵေႃႈ တိုၼ်းတေၸၢင်ႈၵႂႃႇလႆႈယူႇၸိူင်ႉၼၼ်ၵႂႃႇ။ ပေႃးဝႃႈတွၼ်ႈတႃႇၽူႈယိင်းတႄႉၵေႃႈ ပေႃးတင်းသွင်ၽၢႆႇဢမ်ႇပွင်ႇၸႂ်ၵၼ်ၼႆ မၼ်းတေ တႃႇတေၺႃးၵၼ်မၼ်းယၢပ်ႇၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈၼၼ် ႁဝ်းၶႃႈၽူႈၸၢႆးပဵၼ်ပိူင်ယႂ်ႇၵွၼ်ႇ။ ႁဝ်းၶႃႈပိူင်တႅၵ်ႈမၼ်း ဢၼ်ၶႃႈႁဵတ်းၼႄသဵၼ်ႈလႅင်လႅင်ၼႆႉၵေႃႈ ဢၼ်လႂ်ထွၵ်ႈဢၼ်လႂ် ၸိူင်ႉၼၼ်ၼၼ်ႉၼႃႇၼေႃႈ။ ဢၼ်လႂ်ထွၵ်ႈဢၼ်လႂ်။ ပိူင်တႅၵ်ႈၵူၼ်းဝၼ်းဢႃးတိတ်ႉ ဝၼ်းဢႃးတိတ်ႉ မိူဝ်ႈၵႆႈၶႃႈမွၵ်ႇပီႈၼွင်ႉႁဝ်းၵေႃႈ ပဵၼ်ဢႃႉတူဝ်လဵဝ်ၶႃႈၼေႃႈ။ ၵူၼ်းဝၼ်းဢႃးတိတ်ႉ ႁဝ်းပဵၼ်ၵူၼ်းဝၼ်းဢႃးတိတ်ႉ ႁဝ်းၵူၼ်းၸၢႆးၼေႃႈ ႁဝ်းသမ်ႉလူဝ်ႇလႆႈၵႂႃႇႁႃလိူၵ်ႈတႄႇၼႃႈႁိူၼ်းၸွမ်းၽူႈယိင်းဢၼ်ပဵၼ် ၵူၼ်းဝၼ်းဢင်ႇၵႃႇ ဢမ်ႇၼၼ် ၵူၼ်းဝၼ်းဢင်းၵၢၼ်းၼႆၶႃႈၼေႃႈ။ ဢမ်ႇၼၼ် ၵူၼ်းဝၼ်းဢႅင်ႇၵႃႇ ႁွင်ႉဝႃႈၸိူင်ႉၼၼ်ၼႃႇ။ ဢဝ်ငၢႆႈငၢႆႈ တူၺ်းၶၢမ်ႈပၼ်ၼႃႈလုၵ်ႈဝၼ်းႁဝ်းၶႃႈၵႂႃႇၼၼ်ႉ ၼိုင်ႈဢၼ်၊ တူၺ်းၶၢမ်ႈပၼ်ၼႃႈလုၵ်ႈဝၼ်းႁဝ်းၶႃႈၵႂႃႇ ၼိုင်ႈဢၼ်။ ႁဝ်းၶႃႈပဵၼ်လုၵ်ႈဝၼ်းထီႉမၢႆ 1 ၼေႃႈ။ ပေႃးမၢႆ 2 ဢမ်ႇဢဝ်လႆႈ ဢဝ်လႆႈယူႇ ဢမ်ႇပဵၼ်သင်။ ၵူၺ်းၼႃႇ ပႆႇၶႅမ်ႉပဵင်းတၢၼ်ႇမၢႆ 3 ႁႃႉ။ ပေႃးပီႈၼွင်ႉၶဝ်ၶႃႈ ပဵၼ်ၵူၼ်းၼႂ်းလုၵ်ႈဝၼ်းမၢႆ 2 ပီႈၼွင်ႉၶဝ်ၶႃႈ တေလႆႈလိူၵ်ႈၼႂ်းလုၵ်ႈဝၼ်းမၢႆ 4 ၶႃႈၼေႃႈ။ တွၼ်ႈတႃႇလုၵ်ႈဝၼ်းဢၼ်တေမႃးထွၵ်ႈႁဝ်းၵူၼ်းၸၢႆးၼၼ်ႉၼေႃႈ ဢၼ်တေႁဵတ်းႁၼ်ႁႃၵိၼ်ငၢႆႈၼၼ်ႉ ၵေႃႈလႆႈလိူၵ်ႈဝၼ်းမၢႆ 4 တေလိူၵ်ႈဝၼ်းမၢႆ 3 လႆႈၶႃႈၼေႃႈ။ ဝၼ်းမၢႆ 3 ၼၼ်ႉ တေပဵၼ်ဢၼ်ထွၵ်ႈ ဢၼ်ၵမ်ႉပၼ်ၵူၼ်းဝၼ်းမၢႆ 1။ ယွၼ်ႉႁဵတ်းၼၼ်ၵႂႃႇ တီႈတီႈႁၼ်ႉ တေႃႇပေႃးႁွပ်ႈၶႃႈၼေႃႈ။ ၵူၺ်းၼႃႇ ဢၼ်လၢႆးဝၼ်းထွၵ်ႈၼႆႉ ဢမ်ႇလႆႈၼပ်ႉပႃးဝၼ်းယႃႇႁူႉၶႃႈ။ ဢမ်ႇလႆႈၼပ်ႉပႃးဝၼ်းယႃႇႁူႉ။ ၼႂ်းဝၼ်းယႃႇႁူႉၼႆႉ ဢဝ်မႃးယူႇဝႆႉၼႂ်းဝၼ်းပုတ်ႉၼေႃႈ။ ဢဝ်ပဵၼ်ဝၼ်းလဵဝ်ၵၼ်တင်းဝၼ်းပုတ်ႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပွင်ႇဝႃႈ ဝၼ်းယႃႇႁူႉၼႆႉ လႄႈ ဝၼ်းပုတ်ႉၼႆႉ ပဵၼ်ၵူၼ်းဢၼ်ထွၵ်ႈၵပ်းဝၼ်းမၢႆသွင်ၶႃႈၼေႃႈ။ တေလႆႈၼပ်ႉပဵၼ်ၼႂ်းလုၵ်ႈဝၼ်းမၢႆသီႇ။ ယွၼ်ႉပိူဝ်ႈၼၼ်လႄႈ ၶႃႈၵေႃႈ ဝူၼ်ႉပီႈၼွင်ႉၶဝ်ၶႃႈၵေႃႈ တေလႅပ်ႈပွင်ႇၸႂ်ၵႂႃႇယဝ်ႉၶႃႈၼေႃႈ ဢိတ်းဢွတ်းတႄႉ။ ၵူၺ်းၼႃႇ ႁဝ်းၶႃႈဢမ်ႇလူဝ်ႇလႆႈလိူၵ်ႈ ၵူၼ်းဢၼ်ႁဝ်းၶႃႈတေလႆႈဝဵၼ်း ပဵၼ်ဢၼ်လႂ်လႃႇၼႆ ႁဝ်းၶႃႈတေလႆႈၼပ်ႉၵႂႃႇ တၢင်းၼႃႈႁဝ်းၶႃႈထႅင်ႈ။ မိူဝ်ႈၵႆႈႁဝ်းၶႃႈ ပိူင်တႅၵ်ႈႁဝ်းၶႃႈပဵၼ်ၵူၼ်းမၢႆၼိုင်ႈၼေႃႈ ႁဝ်းၶႃႈလိူၵ်ႈဢၼ်ထွၵ်ႈႁဝ်းၶႃႈပဵၼ်မၢႆသၢမ် ဢၼ်တေလႆႈဝဵၼ်းၼႆႉ သမ်ႉတေပဵၼ်မၢႆသီႇလႄႈမၢႆႁႃႈၶႃႈ။ တေလႆႈၶၢမ်ႈ ႁဝ်းမၢႆၼိုင်ႈ မၢႆသွင်ဢဝ်လႆႈ မၢႆသၢမ်ဢဝ်လႆႈ မၢႆသီႇ မၢႆႁႃႈဢဝ်ဢမ်ႇလႆႈၶႃႈ။ သင်ဝႃႈပဵၼ်မၢႆသွင် မၢႆသၢမ်ဢဝ်လႆႈ မၢႆသီႇဢဝ်လႆႈ ၵူၺ်းၼႃႇ မၢႆႁႃႈ မၢႆႁူၵ်းဢဝ်ဢမ်ႇလႆႈ ၸိူင်ႉၼႆၶႃႈ။ မၢႆႁႃႈ သင်ၸိူဝ်ႉဝႃႈ တိုၵ်ႉၼႃႇ ၸမ်ပဵၼ်ၼႃႇၼႆၵေႃႈ တိုၵ်ႉၼႃႇ ဢမ်ႇမီးလႆႈၼႆၵေႃႈ ဢဝ်မၢႆႁႃႈ ႁဝ်းဢႃႈ သင်ၸိူဝ်ႉဝႃႈ ႁဝ်းၶႃႈပဵၼ်ၵူၼ်းမၢႆသွင်ၼေႃႈ ဢဝ်မၢႆႁႃႈ လီလိူဝ်မၢႆႁူၵ်းၶႃႈ။ မၢႆႁူၵ်းၼႆႉ မၼ်းတိုၼ်းၶီႇတဵမ်တဵမ်ၶႃႈၼေႃႈ ႁဵတ်းမၼ်းယၢပ်ႇလိူဝ်မၢႆႁႃႈထႅင်ႈၼၼ်ႉၼႃႇ။ ပွင်ႇဝႃႈ သင်ႁဝ်းၶႃႈတူၵ်းလုၵ်းၵႂႃႇၵေႃႈ တူၵ်းထိုင်ၵူၼ်ႈမၼ်းယဝ်ႉ မၼ်းလိုၵ်ႉႁႅင်းၼႃႇ တႃႇတေၶိုၼ်ႈမႃးလႆႈၵေႃႈယၢပ်ႇ။ ၵူၺ်းၼႃႇ သင်ဝႃႈပဵၼ်မၢႆႁႃႈၼႆႉ ႁဝ်းယင်းဝႃႈတူၵ်းလူင်းၵႂႃႇ ၵူၺ်းၼႃႇ မီးၶိူဝ်းၸွႆႈၸၼ်ယူႇပွင်ႇ ႁဝ်းၶႃႈယင်းမီးတိုဝ်ႉတၢင်းတႃႇတေၶိုၼ်ႈလႆႈယူႇ ၸိူင်ႉၼႆၵႂႃႇ။ ၵူၺ်းၼႃႇ မၼ်းတေလႆႈႁိုဝ်ႉ ၸိူင်ႉၼႆၼေႃႈ မၼ်းတေလႆႈႁိုဝ်ႉ။ ၵူၺ်းၼႃႇ တွၼ်ႈတႃႇၵူၼ်းမၢႆႁူၵ်းတႄႉၵေႃႈ တူၵ်းလူင်းၵႂႃႇလိုၵ်ႉၼႃႇဝႃႈ ၶတ်းၸႂ်ၶိုၼ်ႈတၢၼ်ႇႁိုဝ်ၵေႃႈ ဢမ်ႇထိုင်လႆႈယဝ်ႉ ၸိူင်ႉၼႆၵႂႃႇ။ ၵူၺ်းၼႃႇ မၼ်းၵေႃႈမီးလၢႆးၵႄႈမၼ်းယူႇ ပီႈၼွင်ႉၶဝ်ၶႃႈ ယႃႇမႆႈၸႂ်။ ၶႃႈမီးလၢႆးၵႄႈယူႇၵူၺ်း လၢႆးၵႄႈၼႆႉ ၶႃႈၸင်ႇၵႂႃႇမႃးလၢတ်ႈထႅင်ႈၵမ်းၼေႃႈ ၶႃႈတေသပ်းလႅင်းၵႂႃႇဢၼ်ၼႆႉယဝ်ႉယဝ်ႉၵွၼ်ႇ။ ႁဝ်းဝႃႈ ပေႃးႁဝ်း တွၼ်ႈတႃႇၽူႈၸၢႆးၼၼ်ႉၼႃႇ ၵူၺ်းၼႃႇ တွၼ်ႈတႃႇၼၢင်းယိင်းၵေႃႈ တေလႆႈဝူၼ်ႉဝႆႉၽွင်ႈၼင်ႇၵဝ်ႇၼေႃႈ။ တွၼ်ႈတႃႇၼၢင်းယိင်းၵေႃႈ တေလႆႈဝူၼ်ႉဝႆႉၽွင်ႈ ၵူဝ်ၵႂႃႇဢဝ်ၺႃးၵူၼ်းၸၢႆးဢၼ်ဢမ်ႇမေႃတူၺ်းၸိူင်ႉၼၼ်ၵႂႃႇ။ ဢဝ်ဝႃႈ ပိူင်တႅၵ်ႈ ႁဝ်းပဵၼ်ၽူႈယိင်းမၢႆသီႇၼေႃႈ ႁဝ်းပဵၼ်ၽူႈယိင်းမၢႆသီႇ ႁဝ်းၶႃႈတေလႆႈမွင်း ႁဝ်းၶႃႈတေလႆႈတူၺ်းႁႃ ၽူႈၸၢႆးဢၼ်ပဵၼ်မၢႆသွင်ၶႃႈ။ သင်ဝႃႈပဵၼ်ၽူႈယိင်းမၢႆႁႃႈ ႁဝ်းၶႃႈတေလႆႈတူၺ်းႁႃ ၽူႈၸၢႆးဢၼ်ပဵၼ်ၼႂ်းၵိူတ်ႇၼႂ်းဝၼ်းဢင်းၵၢၼ်း ဢၼ်ပဵၼ်မၢႆသၢမ်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈတေလႆႈတူၺ်းၶၢမ်ႈၵႂႃႇ ၶိုၼ်းတၢင်းလင်ႁဝ်းၶႃႈၼၼ်ႉ ၼိုင်ႈလုၵ်ႈဝၼ်း ၶၢမ်ႈပႅတ်ႈၼိုင်ႈမၢႆၼၼ်ႉၼႃႇၼေႃႈ။ ဢၼ်ၼၼ်ႉတေပဵၼ် လုၵ်ႈဝၼ်းဢၼ်ႁဝ်းၶႃႈယူႇၵိၼ်ၵႂႃႇၸွမ်းၵၼ်လႆႈ မီးတၢင်းသိူဝ်းလႄႈ လွင်ႈႁဵတ်းႁႃၵိၼ်ၵေႃႈ ငၢႆႈငႅမ်ႈၶိုၼ်ႈၶႃႈၼေႃႈ။ ၵႂၢမ်းထုင်းၶႃႈၵေႃႈမီးယူႇ ၽိတ်းတီႈႁႆႈၼႆႉ 3 ပီၼႃႇၼေႃႈ။ ႁဝ်းဝႃႈဢဝ်လုၵ်ႈဢဝ်မေးၽိတ်းတီႈၵေႃႈ မိူၼ်ၼင်ႇဝႃႈ တေႃႇၸူဝ်ႈၸိူင်ႉၼၼ်ၵႂႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢၼ်ၼႃႇ ပီႈၼွင်ႉၵေႃႉလႂ်ၸိူဝ်းဢမ်ႇပႆႇပွင်ႇၸႂ် ဢၼ်ပႆႇၶဝ်ႈၸႂ်ၼႆၵေႃႈ ၼႂ်းတွၼ်ႈလႂ်ဢၼ်လႂ်ၼႆၵေႃႈ ထၢမ်ၶဝ်ႈမႃးလႆႈယူႇ တင်ႈတႄႇပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ဢၼ်ၼႆႉပဵၼ် လူဝ်ႇလႆႈတူၺ်း လူဝ်ႇလႆႈမေႃဝႆႉၶႃႈၼေႃႈ။ တွၼ်ႈတႃႇၵူၼ်းၵေႃႉဢၼ်ယုမ်ႇၶႃႈ တွၼ်ႈတႃႇၵူၼ်းၵေႃႉဢၼ်ဢမ်ႇယုမ်ႇတႄႉ ႁဝ်းၶႃႈၵေႃႈ ဢမ်ႇဝႃႈၶႃႈၼေႃႈ ႁဝ်းၶႃႈဢမ်ႇဝႃႈႁင်းၵၼ်ၶႃႈ။ ယွၼ်ႉပိူဝ်ႈၼၼ်လႄႈ ၼႂ်းဢၼ်ၶႃႈယၢမ်ႈတူၺ်းမႃးလႄႈ ဢၼ်ၶႃႈယၢမ်ႈတူဝ်ထူပ်းမႃး တွၼ်ႈတႃႇၵူၼ်း ဢၼ်ဝႃႈပေႃးထွၵ်ႈပဵၼ်ႁိုဝ် ဢမ်ႇထွၵ်ႈပဵၼ်ႁိုဝ် ၼိၵ်ႈၼၢမ်ႇပဵၼ်ႁိုဝ် ဢမ်ႇၼိၵ်ႈၼၢမ်ႇပဵၼ်ႁိုဝ် မၼ်းပိူင်ႈတႄႉႁႃႉ ဢမ်ႇပိူင်ႈတႄႉႁႃႉ ၸိူင်ႉၼၼ် ပီႈၼွင်ႉၶဝ်ၶႃႈ။ ၸၢမ်းတူၺ်းႁိမ်းၵူၼ်းႁိမ်းႁွမ်းႁဝ်းၼၼ်ႉၼႃႇၼေႃႈ ၸၢမ်းတူၺ်းၵူၼ်းႁိမ်းႁွမ်းႁဝ်း ၵူၼ်းၼႂ်းဝၢၼ်ႈႁဝ်းၵေႃႈလႆႈ ၵူၼ်းယူႇႁိမ်းၵိၼ်ၸမ်ႁဝ်းၸိူဝ်းၼႆႉၵေႃႈလႆႈၼေႃႈ ၸၢမ်းဝူၼ်ႉတူၺ်းဝႃႈ ဢေႃႈ မၼ်းပဵၼ်ႁိုဝ် ၸွင်ႇမၼ်းမၢၼ်ႇမႅၼ်ႈတႄႉႁႃႉ ၸိုဝ်ႈၸႂ်ႈတႄႉႁႃႉ ၸိူင်ႉၼၼ်ၼေႃႈ ႁဝ်းၶႃႈလူဝ်ႇလႆႈတူၺ်းၸိူင်ႉၼႆ။ ႁဝ်းၶႃႈတေႁဵတ်းႁိုဝ်ၵႄႈလႃႇၼႆၼေႃႈ ၵမ်းၼႆႉၶႃႈတေမႃးသပ်းလႅင်းၼႄဝႃႈ တွၼ်ႈတႃႇၵူၼ်းၵေႃႉဢဝ်ၵႂႃႇယဝ်ႉ မီးလုၵ်ႈ မီးၼႃႈႁိူၼ်းတႃယေး မီးလုၵ်ႈမီးမေးယဝ်ႉ တေပႅတ်ႈၵၼ်ၵေႃႈဢမ်ႇၸၢင်ႈၼႆၼေႃႈ။ ႁဝ်းၶႃႈ တေလႆႈဝႄႈတၢင်းသဵင်ႈႁိုဝ် မၼ်းၵေႃႈတေမီးယူႇၶႃႈ။ ပိူင်တႅၵ်ႈ ႁဝ်းၶႃႈပဵၼ်ၵူၼ်းဝၼ်းၸၼ်ၼေႃႈ ၵူၼ်းဝၼ်းမၢႆသွင် ႁဝ်းၶႃႈၵႂႃႇဢဝ်ၺႃးမႅၼ်ႈ ၵူၼ်းဝၼ်းမၢႆႁႃႈ ဢမ်ႇၼၼ် ဝၼ်းမၢႆႁူၵ်း ဢၼ်ၼႆႉပဵၼ်ပုၼ်ႈၽွၼ်းၽူႈယိင်းလူဝ်ႇလႆႈႁဵတ်း။ ၵေႃႈမိူၼ်ၸိူင်ႉၼင်ႇဝႃႈ ဢဝ်သဵၼ်ႈၶူၼ်ႁူဝ်ႁဵတ်းပၼ်တီႈၼင်ႈၸဝ်ႈၽူဝ်ႁႃႉ မိူဝ်ႈတေလပ်းတေၼွၼ်းၼၼ်ႉ ဝႆႈၽႃႇတိၼ်ၸဝ်ႈၽူဝ်သေၼွၼ်းႁႃႉ ၸိူင်ႉၼႆၵေႃႈတေႁဵတ်းၵိၼ်ငၢႆႈၸႂ်လူမ်ၸႂ်ၵႂႃႇၼၼ်ႉၼႃႇၼေႃႈ။ တေငၢႆႈငၢမ်းၵႂႃႇ။ ယႃႇပေပွင်ႉပေလႃႇၵၼ် ယႃႇပေဝႃႈၶေႃႈၵႂၢမ်း တႂ်ႈသိၼ်တႂ်ႈသိူဝ်ႈတေႃႇၸဝ်ႈၽူဝ် ၸဝ်ႈၽူဝ်ၵေႃႈယႃႇပေလၢတ်ႈလုၵ်ႈမေး မိူၼ်ၼင်ႇၵႂၢမ်းႁၢႆႉၸႃႉ သဵင်ၸၢင်ၸိူင်ႉၼၼ်ၵႂႃႇ။ ၵေႃႈႁဝ်းယႃႇပေလႃႇၵၼ်ၸိူင်ႉၼၼ်ၼေႃႈ။ ႁဵတ်းၸိူင်ႉၼၼ် ႁဝ်းၶႃႈတေႁႃၵိၼ်ယၢပ်ႇ။ ယဝ်ႉၵေႃႈ ၶႃႈႁဝ်းလႆႈႁၼ်မႃး ၵၢၼ်တူဝ်ထူပ်းႁိမ်းႁွမ်းႁဝ်း ပိူင်တႅၵ်ႈၵႂႃႇႁဵတ်းသူၼ်ႁဵတ်းႁႆႈၶႃႈၼေႃႈ။ ႁဝ်းဝႃႈ ၵူၼ်းၵေႃႉဢၼ်ဝၼ်းမၢႆ 1 လႄႈ ဝၼ်းမၢႆ 3 ၶႃဢဝ်ၵၼ်ၼႆႉ လႄႈ တင်းၵူၼ်းဝၼ်းဢႃးတိတ်ႉၵႂႃႇၺႃး ၵူၼ်းဝၼ်းဢၼ်ထွၵ်ႈ ၵႂႃႇႁဵတ်းႁႆႈႁိမ်းၵၼ် ၵႂႃႇႁဵတ်းသူၼ်ႁိမ်းၵၼ် တင်းၵူၼ်းဢၼ်ဝၼ်းမၢႆ 2 ၵႂႃႇဢဝ်ၺႃး ၵူၼ်းဝၼ်းမၢႆ 6 ဢၼ်ၼိၵ်ႈၼၢမ်ႇၼေႃႈ ၵႂႃႇႁဵတ်းႁႆႈႁိမ်းၵၼ်ဝႆႉၶႃႈ။ ၶႃႈလႆႈႁၼ်မႃးတူဝ်ထူပ်း ဢမ်ႇလႆႈၶႅၼ်ႈႁွင်ႈၼမ်ႉ ဢမ်ႇလႆႈၶႅၼ်ႈဢီႈသင်သေမဵဝ်း ၶႅၼ်ႈၵၼ်မႆႉပွတ်းဝႆႉၼႆၼေႃႈ။ ႁဝ်းၶႃႈမႃးတူၺ်း ၽၢႆႇဢၼ်လုၵ်ႈဝၼ်းပိူၼ်ႈမႅၼ်ႈၵၼ် ဢၼ်ပိူၼ်ႈထွၵ်ႈၵၼ်ၼႆႉ ပိူၼ်ႈႁွင်ႉ မၼ်းၵေႃႈ ၵၢၼ်ၽုၵ်ႇသွမ်ႈမၼ်းၵေႃႈလီၶႅမ်ႉၼေႃႈ။ ႁဝ်းၶႃႈၶိုၼ်းမႃးတူၺ်းၽၢႆႇဢၼ်လုၵ်ႈဝၼ်းမႅၼ်ႈၵၼ် ၸိူဝ်းၼႆႉၼႆႉ ပိူင်ႈၵၼ်ႁႅင်းၼႃႇၶႃႈၼေႃႈ။ မၼ်းမိူၼ်ၽုၵ်ႇမိူဝ်ႈလဵဝ်ၵၼ် ႁဵတ်းမိူဝ်ႈလဵဝ်ၵၼ် ႁဵတ်းမိူၼ်ၵၼ် လၢႆးလႆႈမိူၼ်ၵၼ် မၼ်းပဵၼ်ၸိူင်ႉၼႆၶႃႈၼေႃႈ။ ၶႃႈလႆႈႁၼ်မႃးပိူင်တႅၵ်ႈ ၵူၼ်းဢၼ် မိူဝ်ႈႁဝ်းပိူၼ်ႈတေႁဵတ်းသူၼ်ယႃႈၶႃႈၼႃႇၼေႃႈ မိူဝ်ႈပၢၼ်ၼၼ်ႉၼေႃႈ ဢမ်ႇၸႂ်ႈပၢၼ်မိူဝ်ႈလဵဝ်ၶႃႈ။ သူၼ်ယႃႈၼႆႉၶႅမ်ႉၼႃႇၶႃႈ မိူဝ်ႈမၼ်းတိုၵ်ႉဢွၵ်ႇမႃး တိုၵ်ႉတေငုၵ်းၸိူင်ႉၼၼ်ၼႃႇ ပိူၼ်ႈမႃးထၢမ်ပၼ်လူတ်ႉပၼ်ၵႃး ထၢမ်ႁတ်း ၸဝ်ႈၵဝ်ႇၵေႃႈဝႃႈမၼ်ႈၸႂ်ၼၼ်ႉၼႃႇၼေႃႈ။ ဢၼ်ၼႆႉပဵၼ်ၼႂ်းၵူၼ်းဢၼ်ၵႂႃႇဢဝ်ၺႃးမေးၼိၵ်ႈၼၢမ်ႇၼေႃႈ ဢၼ်ၶႃႈလၢတ်ႈၼႆႉၼႃႇ ၶႅမ်ႉၼႃႇၶႃႈ သူၼ်မၼ်းၼႃႇ ပိူၼ်ႈမႃးထၢမ်ပၼ်လူတ်ႉပၼ်ၵႃးဝႃႈ ၵႃႈၼႃႇ ၸဝ်ႈၵဝ်ႇဝႃႈ ၵေႃႈဢၼ်လႆႈၼမ်လိူဝ်ၼၼ်ႉ ၸိူင်ႉၼႆၵႂႃႇ ႁပ်ႉ ယွၼ်ႉပိူဝ်ႈၼၼ်လႄႈ ဢမ်ႇႁိုင်ဢမ်ႇၼၢၼ်းမႃး ဢမ်ႇပေႃးၵႃႈ ဢမ်ႇႁိုင်ႁေၵႃႈႁိုဝ်ၼေႃႈ ႁဝ်းဝႃႈထိုင်ၶိင်ႇပိူၼ်ႈလူဝ်ႇလႆႈၵဵပ်းယၢင်မၼ်း လူဝ်ႇလႆႈထႅၵ်ႇ လူဝ်ႇလႆႈယၢင်ဢႃႈ ဢဝ်ႁိုဝ်လႃႇ မိူၼ်ၸိူင်ႉဝႃႈမၼ်းၺႃးမူၺ်ၶၢပ်ႇႁႅင်းၼႃႇႁေ ဢမ်ႇၼၼ်ၵေႃႈၺႃးသီၸိူဝ်ႉသီမဵဝ်း ၽူႇသႂ်ႇၼေႃႈ ဢဝ်လိူင်ၵႂႃႇႁင်းၵူၺ်းၶႃႈ ပီႈၼွင်ႉႁဝ်း ဢဝ်လိူင်လူင်းၵႂႃႇ ဢဝ်တူႈလူင်းၵႂႃႇ မိူၼ်ၼင်ႇဝႃႈမၼ်းလီၼႃႇ ႁႅင်းၼႃႇ လၢႆးႁႅဝ်ၵေႃႈ ဢဝ်တူႈလူင်းၵႂႃႇ ထိုင်တီႈၵမ်းလႂ်မႃးၵေႃႈ ဢမ်ႇလႆႈမိူၼ်ၼင်ႇတၢင်းယိူင်းဢၢၼ်းႁဝ်းၶႃႈလႆႈ ဢမ်ႇလႆႈတဵမ်ပဝ်ႉမၢႆႁဝ်းၶႃႈယိူင်းဢၢၼ်းဝႆႉ ဢၼ်ၼႆႉၶႃႈလႆႈႁၼ်မႃးသိုဝ်ႈၼႃႈတၼ်းတႃ ယွၼ်ႉပိူဝ်ႈၸိူင်ႉၼႆ တွၼ်ႈတႃႇမၢဝ်ႇသၢဝ်ၶဝ် ၸိူဝ်းတီႈတေၼႃႈႁိူၼ်းၸိူဝ်းၼႆႉၵေႃႈ သင်ၸိူဝ်ႉဝႃႈ ပႃးၸႂ်ပႃးဝႃႇသၼႃႇ ၼႂ်းၵၢၼ်တူၺ်းလွင်ႈၸိူဝ်းၼႆႉၼႆၵေႃႈ ႁဝ်းၶႃႈလူဝ်ႇလႆႈမီးဝႆႉၼႂ်းၸႂ်ၼၼ်ႉၼႃႇၼေႃႈ။ လူဝ်ႇလႆႈဝႃႈ မိူဝ်ႈႁဝ်းၶႃႈတေတႅပ်းတတ်းသိၼ်ၸႂ် တႃႇတေဢဝ်လုၵ်ႈဢဝ်မေးၼၼ်ႉ ႁဝ်းၶႃႈၵေႃႈလူဝ်ႇလႆႈႁႃလိူၵ်ႈလုၵ်ႈဝၼ်းဢၼ်မႅၼ်ႈၸွမ်းႁဝ်းၶႃႈ ႁဝ်းၶႃႈယူႇၵိၼ်ၵႂႃႇၶၢဝ်းၼႃႈၼႆႉ ႁဝ်းၶႃႈဢမ်ႇႁူႉလႆႈၼႆၼေႃႈ။ ႁဝ်းၶႃႈလႅပ်ႈတေၵႂႃႇၺႃး သၸ်ႉၸႃႇႁဝ်းၶႃႈ တေယူႇၵႂႃႇၸွမ်းၵၼ် တေႃႇၸူဝ်ႈသုတ်းပၢၼ်ႁိုဝ် ဢမ်ႇတေႃႇၸူဝ်ႈသုတ်းပၢၼ်ႁိုဝ်ၼႆၵေႃႈ ႁဝ်းဢမ်ႇလၢမ်းလႆႈလူးၼေႃႈ။ တၢင်းၼႃႈၼႆႉ ႁဝ်းၶႃႈၵေႃႈ လိူၵ်ႈဝႆႉၵွၼ်ႇ လီလိူဝ်ႁဝ်းၶႃႈ ၸင်ႇၵႂႃႇလိူၵ်ႈဝၢႆးလင်။ ပေႃးႁဝ်းၶႃႈတေဝႃႈ ဢဝ်ဢဵဝ်ၵႂႃႇၵွၼ်ႇ ၵမ်းဢၼ်ဢဝ်တဵင်ႈ ဢဝ်ဢၼ်ဢဝ်လဵၼ်ႈ ဢၼ်ၼႆႉပဵၼ်ၶေႃႈၽိတ်းလူင်လၢင်ၶႃႈၼေႃႈ။ ၶေႃႈၽိတ်းလူင်လၢင် ၵမ်ႈပႃႈၼမ်တေဝႃႈၼၼ်။ ၵမ်းၼႆႉ ပေႃးဢဝ်ၵႂႃႇ မီးလုၵ်ႈမီးလၢင်းမႃးၼႆ ပႅတ်ႈၵၼ်လႆႈၶႃႈ။ တေၶႂ်ႈၵႂႃႇလၢႆႈတီႈလၢႆႈလုၵ်ႈမၼ်းၵေႃႈဢမ်ႇလႆႈ၊ တေဢၼ်ၵႂႃႇတီႈၼႃႈႁိူၼ်းၸွမ်းၵေႃႉႁဝ်းၶႃႈ လိူၵ်ႈဝႆႉၵေႃႈဢမ်ႇလႆႈဢေႃႈၶႃႈ။ ယွၼ်ႉပိူဝ်ႈတေလႆႈတူၺ်းၼႃႈလုၵ်ႈႁဝ်းၶႃႈ တေဢမ်ႇတူၺ်းၼႃႈမေးၵေႃႈ တေလႆႈတူၺ်းၼႃႈလုၵ်ႈလၢင်း လွင်ႈဢဵတ်းလူလႄႈ ႁွင်ႉဝႃႈ လွင်ႈဢဵတ်းလူ ယဝ်ႉၵေႃႈ လွင်ႈမိုတ်ႈၵိုဝ်းၸမ်ၸႂ်ၵၼ်ႁဝ်း မၼ်းမီးမႃးၼမ်ယဝ်ႉလႄႈ ဢမ်ႇပႅတ်ႈၵၼ်လႆႈၶႃႈၼေႃႈ။ လွင်ႈၸိူဝ်းၼႆႉၵေႃႈ ႁဝ်းၶႃႈလူဝ်ႇလႆႈတူၺ်းဝႆႉ။ ယွၼ်ႉပိူဝ်ႈၼၼ်လႄႈ မိူဝ်ႈၶႃႈပဵၼ်ပၢဝ်ႇၵေႃႈ ဢဝ်လွင်ႈၼႆႉပဵၼ်ပိူင်ယႂ်ႇယူႇတႃႇသေႇ။ ၶႃႈၶတ်းၸႂ်ဝႄႈမႃးယူႇတႃႇသေႇ ၸိူင်ႉၼၼ်ၼေႃႈ။ ပေႃးထၢမ်ဝႃႈ ၶႃႈမႃးထုၵ်ႇၵေႃႈ ၼၼ်ႉ ၶႃႈမၢၵ်ႈမီးၼႃႇႁႃႉၼႆၵေႃႈ ဢမ်ႇၸႂ်ႈၼေႃႈၶႃႈၼေႃႈ။ ၵေႃႈ ပေႃးၶႃႈမႃးတူၺ်းတင်းႁဝ်း တင်းပိူၼ်ႈၼႆၵေႃႈ လႆႈဝႃႈ ပေႃးယူႇပေႃးၵိၼ်ယူႇၸိူင်ႉၼႆၵႂႃႇ။ ႁဝ်းဝႃႈ ပေႃးတူၺ်းတင်းဢၼ်ပိူၼ်ႈ ဢၼ်ပိူၼ်ႈၵေႃႈမိူဝ်ႈႁဝ်း ႁဝ်းၵေႃႈမိူဝ်ႈပိူၼ်ႈ ၵူၺ်းၼႃႇ ပိူၼ်ႈဢမ်ႇထုၵ်ႇၵၼ်ပဵင်း လုၵ်ႈဝၼ်းပိူၼ်ႈဢမ်ႇပဵင်းတၢၼ်ႇႁဝ်းၼႆၵေႃႈ တေလႆႈဝႃႈႁဝ်းၼႆႉၵေႃႈ တိုၵ်ႉၶႅၼ်းလိူဝ်ၶဝ်ယူႇၸိူင်ႉၼႆၵႂႃႇ။ ႁဝ်းၶႃႈ ဢုပ်ႇယုမ်ႇယမ်တူဝ်ၸဝ်ႈၵဝ်ႇဝႃႈ ၵႅၼ်ႇၼႃႇ မီးၼႃႇ ၶႅမ်ႉလႅပ်ႈၵူႈလွင်ႈၼႆတႄႉၵေႃႈ ပႆႇပဵင်းပေႃးလႆႈၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၵူၼ်းႁဝ်းၶႃႈၼႆႉ လေႃးၽၼႆႉ ဢမ်ႇတိုၵ်းလႆႈ။ တႃႇတေဝႃႈ ငိုၼ်းၶမ်းၵေႃႈ ၶႃႈၼမ်ၼႃႇ ၶႅမ်ႉၼႃႇၵေႃႈ မီးၵူႈမဵဝ်း ၵမ်ႇလူင်ထႅင်ႈၼၼ်ႉ မၼ်းမီးဢဝ်ၼေႃႈ။ မိူင်းၵူၼ်းၼႆႉ မၼ်းတိုၼ်းမီးတီႈတိုၵ်း လွင်ႈၶႂ်ႈလႆႈၼႆႉ ယွၼ်ႉပိူဝ်ႈၸိူင်ႉၼၼ်လႄႈ တွၼ်ႈတႃႇဝီႇတီႇဢူဝ်ႇႁူဝ်ၼႆႉလႄႈ ၶလိပ်ႉဢၼ်ၼႆႉၵေႃႈ ၶႃႈႁဝ်းၶႃႈ ဢဝ်တၢင်းႁူႉ ဢိတ်းပွတ်းဢိတ်းဢွတ်း ဢၼ်မီးယူႇၼႂ်းၸႂ်လႄႈ ၼႂ်းမၢၵ်ႇ ၼႂ်းဢွၵ်ႇဢေႃၶႃႈၼေႃႈ မႃးမွၵ်ႇလၢတ်ႈၼႄပီႈၼွင်ႉၶဝ်ၶႃႈ ၸိူဝ်းဢၼ်ၶႂ်ႈႁူႉၶႂ်ႈႁၼ်လႄႈ သူၼ်ၸႂ်လွင်ႈၸိူဝ်းၼႆႉ ႁႂ်ႈပီႈၼွင်ႉၶဝ်ၶႃႈလႆႈပွင်ႇၸႂ်ၵႂႃႇ။ ၵူၺ်းၼႃႇ ၵမ်းလိုၼ်းသုတ်း သင်ဝႃႈပီႈၼွင်ႉၶဝ်ၶႃႈၵေႃႉလႂ် ဢမ်ႇပွင်ႇၸႂ်တီႈလႂ်လႄႈ ၶႂ်ႈႁူႉလွင်ႈၸိူင်ႉႁိုဝ်ၼႆ ၵႃႈၼင်ႇၶႃႈႁူႉလႆႈၼေႃႈ ၵေႃႈတေမႃးတွပ်ႇမႃးလၢတ်ႈပၼ် တေမႃးသပ်းလႅင်းပၼ်။ ၵူၺ်းၼႃႇ သင်ဝႃႈၶႃႈဢမ်ႇႁူႉၼႆၵေႃႈ ၶႃႈတေၵေႃႈမီးၶၢဝ်းယၢမ်းၵေႃႈ တေၵႂႃႇထၢမ်တူၺ်းဢၼ်ပိူၼ်ႈႁူႉၼၼ်ႉၼႃႇၼေႃႈ။ ၵေႃႈဝၢႆးလိုၼ်းမႃး ၶႃႈၵေႃႈတေႁဵတ်းၼႄဝီႇတီႇဢူဝ်ႇလၢႆလၢႆမဵဝ်းယူႇ ၵေႃႈမိူၼ်ၸိူင်ႉၼင်ႇ ၼၵႃးဝၢႆႇႁူဝ်ၵႂႃႇတၢင်းတူၵ်းတၢင်းဢွၵ်ႇ တၢင်းႁွင်ႇတၢင်းၸၢၼ်း ၸိူဝ်းၼႆႉ ႁဝ်းၶႃႈထုၵ်ႇလီပၢႆႈမႃးတၢင်းလႂ် ၸွင်ႇထုၵ်ႇ လိူၼ်လႂ်လိူၼ်လႂ် ႁဝ်းၶႃႈထုၵ်ႇလီပၢႆႈၵႂႃႇတၢင်းလႂ် ၸိူဝ်းၼႆႉၼေႃႈ။ မၼ်းမီးလၢႆးမၼ်းၶႃႈ တွၼ်ႈတႃႇၵူၼ်းယုမ်ႇယမ်ပုတ်ႉထၽႃႇသႃႇ မၼ်းတေလႆႈဝႄႈလွင်ႈၸိူဝ်းၼႆႉၶႃႈၼေႃႈ တေလႆႈဝႄႈလွင်ႈၸိူဝ်းၼႆႉႁႂ်ႈလႆႈ။ ပေႃးၶႃႈဢမ်ႇဝႄႈၼႆၵေႃႈ မၼ်းၸၢင်ႈၺႃးတႄႉၼႆလႄႈ တွၼ်ႈတႃႇဝီႇတီႇဢူဝ်ႇႁူဝ်ၼႆႉ ယွၼ်းၽၢတ်ႇယၢၼ်ပီႈၼွင်ႉၶဝ်ၶႃႈ မွၵ်ႈၼႆႉၵွၼ်ႇ။ ႁဝ်းၶႃႈၸင်ႇၵႂႃႇၶိုၼ်းမႃးထူပ်းၵၼ်ထႅင်ႈ ၼႂ်းၵမ်းလိုၼ်းၼႆႉထႅင်ႈ ၼႂ်းဝီႇတီႇဢူဝ်ႇထႅင်ႈႁူဝ်ၼိုင်ႈၼႆၶႃႈ။ မႂ်ႇသုင်ၶႃႈ။